မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉမႃးၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈ ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 6 2020 ၶႃႈ၊ ပီတႆးၶႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းဢင်းၵၢၼ်း ၼႆႉၼေႃႈ၊ ၶၢဝ်းယၢမ်း 9 မူင်း 53 ၼႃးထီးၶႃႈ ၼႂ်းမိူင်းၸိုင်ႈထႆး ၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇ ၼႆႉၼေႃႈ ၵေႃႈ ဢဝ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ဝၼ်းၼႆႉၵေႃႈ ဢေႃႈၶႃႈ တေမီးသၢမ်ႁူဝ်ၶေႃႈၶၢဝ်ႇ ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ၼႆႉၼေႃႈ မိူဝ်ႈပီ 1996 ထိုင် 1998 ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ ထုၵ်ႇၺႃး သိုၵ်းမၢၼ်ႈၶဝ် ၼႆႉၼေႃႈ တဵၵ်းတဵင်လူလၢႆ ဢဝ်တၢႆလႄႈ ႁေႃႈၶၢႆႉဝၢၼ်ႈ ၼႆႉၼေႃႈ မၼ်းၸင်ႇဝႃႈ လုၵ်ႉဝၢၼ်ႈၼွၵ်ႈသေလႄႈ ၶၢႆႉၶဝ်ႈယူႇၼႂ်းဝဵင်း ၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ မိူင်း UN ၼႆႉၼေႃႈ ၵေႃႈတေထတ်းထွင် မိူင်းဢမေႇရိၵၢၼ်ႇ ၵဵဝ်ႇလူၺ်ႈလွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ၼႆႉၼေႃႈ ၵူၼ်းမိူင်း တီႈၼႂ်းမိူင်းဢမေႇရိၵၢၼ်ႇ ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ် ၼႆႉၼေႃႈ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တႃႇတေဢဝ်တၢင်းၽိတ်း မိူင်းမၢၼ်ႈ ၼႆႉၼေႃႈ တီႈလုမ်းတြႃး ICJ ၼၼ်ႉ ၼႆႉၼေႃႈ မိူင်းၵမ်ႇပီႇယႃႇ တေယွၼ်းသၢၵ်ႈသေႇလၵ်းထၢၼ် တီႈၶွမ်ႇပၼီႇ ၾဵတ်ႉပုၵ်ႉ ၼႆႉၼေႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း ၼႆႉၼေႃႈ သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၼႆႉၼေႃႈ ၸွင်ႈယူႇထုပ်ႉၶႃႈ ၸၢႆးၼုမ်ႇယႂ်ႇၼေႃႈ ၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ် တီႈႁိင်ႇထႅင်ႈၵမ်းၼိုင်ႈ ၼႆႉၼေႃႈ။ ပဵၼ်ဢၼ်ဝႃႈ ပၼ်ႁႅင်းၸွင်ႈယူႇထုပ်ႉၶႃႈ ၸၢႆးၼုမ်ႇယႂ်ႇယႂ်ႇ ၶႄႇၶႄႇလီငၢမ်းယဝ်ႉ ၼႆႉၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈလႄႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ၼႆႉၼေႃႈ ၶေႃႈဢွၼ်တၢင်းသုတ်း ၼႆႉၼေႃႈ။ ဢေႃႈၶႃႈ မိူဝ်ႈပီ 1996 တေႃႇထိုင် 1998 ၶႃႈ တေလႆႈဝႃႈပဵၼ်ပီငရၢႆးလူင် ၼႆႉၼေႃႈ ၵိုၵ်းပိုၼ်းၸိုင်ႈတႆးလႄႈ မီးၼႂ်းႁူဝ်ၸႂ်ၵူၼ်းမိူင်းတႆးႁဝ်းယူႇတႃႇသေႇ ၼႆႉၼေႃႈ။ မိူဝ်ႈပီ 1996 ထိုင် 1998 ပီႈၼွင်ႉၵူၼ်းမိူင်းတႆး ၼပ်ႉႁူဝ်သႅၼ် ဢၼ်ယူႇသၢင်ႈၵိၼ်သဝ်း ၼႂ်းမိူင်းၸိုင်ႈတႆး ပွတ်းၵၢင်ပွတ်းၸၢၼ်းၼၼ်ႉၼႃႇ ထုၵ်ႇၺႃးတပ်ႉသိုၵ်းမၢၼ်ႈ တဵၵ်းတဵင်လူလၢႆ ဢဝ်တၢႆလႄႈ လိုပ်ႈႁေႃႈၶၢႆႉဝၢၼ်ႈ ဢွၵ်ႇဝၢၼ်ႈ တင်းၼမ်သေ ၵူၼ်းမိူင်းတႆး လႆႈပဵၼ်ၼမ်ႉႁူၼမ်ႉတႃ ပဵၼ်ဢၼ်တုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် တႄႉတႄႉဝႃႈဝႃႈ ယူႇယဝ်ႉ။ ၵူၼ်းမိူင်းၸိုင်ႈတႆး ပွတ်းၵၢင်ပွတ်းၸၢၼ်း ၼပ်ႉႁူဝ်သႅၼ် သိုၵ်းမၢၼ်ႈၸုတ်ႇၾႆးၽဝ်ပႅတ်ႈႁိူၼ်းယေးသေဢမ်ႇၵႃး ႁေႃႈလိုပ်ႈၶၢႆႉဝၢၼ်ႈ လႄႈ ၼၢင်းယိင်းတႆးတင်းၼမ် ထုၵ်ႇသိုၵ်းမၢၼ်ႈၵၼ်ႉၸၼ်လူလၢႆ ဢဝ်တၢႆတီႈၼႂ်းဝၢၼ်ႈၵေႃႈမီး။ လိူဝ်ၼၼ်ႉ ၵူၼ်းမိူင်း လႆႈသုမ်းၶဝ်ႈၼမ်ႉတၢင်းၵိၼ်လႄႈ ၶူဝ်းၶွင်ႁိူၼ်းယေးတင်းၼမ်။ ၵူၼ်းမိူင်းတႆး ဢၼ်လႆႈၽွၼ်းႁၢႆႉၸႃႉ လွင်ႈမိူၵ်ႈမႂ်ႈသိုၵ်းမၢၼ်ႈၼၼ်ႉ ပဵၼ်ၵူၼ်းမိူင်းဢၼ်ယူႇသၢင်ႈၵိၼ်သဝ်း ၸွမ်းဝၢၼ်ႈၼွၵ်ႈၼႃးပၢင်ႇ ၵမ်ႈၼမ်။ ၽွင်းၼၼ်ႉ ယွၼ်ႉၼႂ်းမိူင်းတႆး ဢမ်ႇပႆႇမီးသိုဝ်ႇၶၢဝ်ႇ ဢၼ်ပိုၼ်ၽႄႈတၢင်းဢွၼ်ႊလၢႆႊ ၾဵတ်ႉပုၵ်ႉ ၸႃႉၵႂႃႇၸိူဝ်းၼႆႉ ဢမ်ႇၼၼ် ဢမ်ႇပႆႇမီး ၵေႃႈပိူင်ၼိုင်ႈသေ တႃႇၵူၼ်းမိူင်းတႆးတေ ႁပ်ႉႁူႉလွင်ႈႁူၵ်ႉႁၢႆႉလူင်ၼႆႉၵေႃႈ ဢမ်ႇငၢႆႈငၢႆႈလႄႈ တေႃႇထိုင် တေႃႇထိုင်မိူဝ်ႈၼႆႉ ဝၼ်းထီႉ 16 ၼႆႉၼေႃႈ လိူၼ်ထူၼ်ႈ 6 2020 ၶႃႈ လိူၼ် 7 လွင် 11 ၶမ်ႈ ပီတႆး 2114 ၼီႈ ၸုမ်းတူင်ႇဝူင်းၵူၼ်းတႆး ပိုၼ်ၽၢဝ်ႇဝႆႉဝႃႈ မိူဝ်ႈဝၼ်းထီႉ 16 လိူၼ်ထီႉ 6 ပီ 1997 ၼႆႉၼေႃႈ ၵူၼ်းမိူင်း ၼုမ်ႇထဝ်ႈလဵၵ်ႉယႂ်ႇ 27 ၵေႃႉ ထုၵ်ႇသိုၵ်းမၢၼ်ႈ တပ်ႉ ၶမယ 513 ယိုဝ်းတၢႆ ၸွမ်းၵၼ် တီႈႁိမ်းတၢတ်ႇၾႃႉႁူဝ်ႇ ၼႆႉၼေႃႈ။ ၵူၼ်းမိူင်း 29 ၵေႃႉ ထုၵ်ႇသိုၵ်းမၢၼ်ႈလႄႈ ထုၵ်ႇသိုၵ်းမၢၼ်ႈ ၶလယ 246 ယိုဝ်းတၢႆ တီႈၼႂ်းၸႄႈဝဵင်းၵုၼ်ႁဵင် ၼႆႉၼေႃႈ။ ၶပ်ႉတူဝ်ၶဝ်ၵေႃႈ ပွႆႇၼႃႈဝႆႉ ၸိူင်ႉၼၼ်ယူႇယဝ်ႉ။ ၽွင်းသိုၵ်းမၢၼ်ႈၽဵဝ်ႈမူၺ်ႉ ပိုၼ်ႉတီႈ မိူဝ်ႈပီ 1996 ထိုင် 1998 ၼၼ်ႉၼႃႇ ၵူၼ်းမိူင်းတႆး လၢႆပိုၼ်ႉတီႈ ထုၵ်ႇၺႃးသိုၵ်းမၢၼ်ႈ ႁႅမ်ယိုဝ်းတၢႆထႅင်ႈတင်းၼမ်။ ၵူၼ်းမိူင်း မွၵ်ႈ 400,000 ပၢႆ ၼႂ်း 15 ၸႄႈဝဵင်း လႆႈၶၢႆႉပၢႆႈဢွၵ်ႇဝၢၼ်ႈ လႄႈ ထုၵ်ႇသိုၵ်းမၢၼ်ႈ ဢဝ်ၾႆးၽဝ်ပႃးႁိူၼ်းယေး။ ၼၢင်းယိင်း ဢႃႇယု 27 ပီ ၵေႃႉၼိုင်ႈ ဢၼ်လွတ်ႈတၢင်းတၢႆမႃး တီႈသၢႆးၶၢဝ် ၸုမ်းတူင်ႇဝူင်းၵူၼ်းတႆး တွင်ႈထၢမ်ဝႆႉ မိူဝ်ႈဝၼ်းထီႉ 30 ၼႆႉၼေႃႈ လိူၼ်ထူၼ်ႈ ပီ 1997 ၼၼ်ႉ လၢတ်ႈၼႄဝႆႉဝႃႈ ၼႆႉၼေႃႈ တင်းလေႃႉဝူဝ်းၵႂၢႆး 30 သိူင်း ႁဝ်းၶႃႈ တိုၵ်ႉဢွၼ်ၵၼ်ၼႃႇ ပွၵ်ႈမႃး လေႃႉႁဝ်းၶႃႈၵေႃႈ မီးၶဝ်ႈပိူၵ်ႇ တဵမ်ၵႂႃႇသဵင်ႈဢႃႈ။ ၽွင်းႁဝ်းၶႃႈ ၽႅဝ်တီႈသၢႆးၶၢဝ်ၼၼ်ႉၼႃႇ သိုၵ်းမၢၼ်ႈၸႂ်ႉႁဝ်းၶႃႈ လူင်းလေႃႉသေ ၵႂႃႇပၼ်ၸိုဝ်ႈပၼ်သဵင်တီႈၶဝ်ဢႃႈ။ ၵမ်းၼၼ်ႉ ၶဝ်ႁႂ်ႈႁဝ်းၶႃႈ ယူႇၼႂ်းႁိူၼ်းလင်ၼိုင်ႈဢႃႈ။ ႁဝ်းၶႃႈ ၺႃးတီႉမတ်ႉ မိူဝ်ႈႁူဝ်ၶမ်ႈဢႃႈ မိူဝ်ႈဝၼ်းထီႉ 15 ၼႆႉၼေႃႈ ပီ 1997 ၼၼ်ႉသေ ထိုင်မႃးထႅင်ႈဝၼ်းၼိုင်ႈ မိူဝ်ႈဝၼ်းထီႉ ၶေႃသေ ႁူမ်ႈၵၼ် ၵေႃႇတင်ႈမႃးသေတႃႉ ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ ဢမ်ႇဢွၵ်ႇၽၢင်ႁၢင်ႈမိူင်းႁူမ်ႈတုမ် ဢၼ်မီးသုၼ်ႇလႆႈၽဵင်ႇပဵင်း သိုၵ်းလူင်ပွင်ၸိုင်ႈ ႁႅၼ်းသိုၵ်းလဝ်ႈတိုၵ်းၸၢဝ်းၶိူဝ်းတင်းလၢႆလႄႈ ပဵၼ်သိုၵ်းပဵၼ်သိူဝ် ၵၢင်မိူင်းမႃး ၶၢဝ်းတၢင်း 60 ထိုင် 70 ပီပၢႆပၢႆ ဝၢၼ်ႈမိူင်းၵေႃႈ ဢမ်ႇၵတ်းယဵၼ် ၵူၼ်းမိူင်း ၸိူဝ်းဢမ်ႇမီးတၢင်းၽိတ်း ၺႃး ၸၢၵ်ႇသိုၵ်းၸၢၵ်ႇသိူဝ်မႃး တေႃႇထိုင်ဝၼ်းမိူဝ်ႈၼႆႉ ယူႇၼင်ႇႁိုဝ် ၵူၼ်းၵိုတ်းတၢင်းလင် ပေႃးတေႁူႉႁၼ်ပိုၼ်း ႁႂ်ႈပဵၼ်လွင်ႈ ၶုၵ်းထူပ်းမွင်ၸႂ် ၵူၼ်းမိူင်းၸိူဝ်းထုၵ်ႇၺႃးတၢႆ ၵိုၵ်းၽႅၼ်ႇလိၼ်ၸိုင်ႈတႆး တၢင်းလင် တင်းလၢႆၼၼ်ႉၼႃႇ ၸင်ႇလႆႈပိုၼ်ၽၢဝ်ႇ မၵ်းမၢႆဝႆႉ ဝၼ်းထီႉ 16 လိူၼ်ထူၼ်ႈ 6 ၼႆႉ ပဵၼ်ဝၼ်းသုၼ်ႇလႆႈသုၼ်ႇပဵၼ် ၸိူဝ်ႉၸၢတ်ႈၸိုင်ႈတႆး ယူႇယဝ်ႉ ဝႃႈၼႆ။ ယွၼ်ႉလွင်ႈမုၵ်ႉမႃႇသိုၵ်းမၢၼ်ႈၼႆႉသေ ၵူၼ်းမိူင်းတႆး လႆႈပၢႆႈၽေး ယူႇၸွမ်းလႅၼ်လိၼ်တႆးထႆးလႄႈ ၵမ်ႈၽွင်ႈ ပၢႆႈယူႇၸွမ်းမိူင်းႁိမ်းႁွမ်းသေ ပဵၼ်ႁႅင်းၵၢၼ် တႆးယၢၼ်မိူင်းဝႆႉ ထိုင်မိူဝ်ႈလဵဝ်။ ယွၼ်ႉၼႂ်းပိုၼ်ႉတီႈၸိူဝ်းၼၼ်ႉ ဢမ်ႇပႆႇမီးလွင်ႈႁူမ်ႇလူမ်ႈလႄႈ ၵူၼ်းမိူင်း ၸိူဝ်းလႆႈပၢႆႈၽေး ဢမ်ႇပႆႇႁတ်းပွၵ်ႈမိူဝ်းၶိုၼ်း ဝၢၼ်ႈၵိူတ်ႇမိူင်းၼွၼ်းၼႃႇ။ ၼႂ်းပီ 2020 ၼႆႉၵေႃႈ သိုၵ်းမၢၼ်ႈတင်းတိုၵ်ႉ တဵၵ်းတဵင် ဢဝ်ၵိၼ်လၢႆၶူဝ်းၶွင်ၵူၼ်းမိူင်း ၸိူဝ်း ၸႂ်ႉႁႅင်းၵၢၼ်လၢႆၵူၼ်းမိူင်း သိမ်းတီႈလိၼ်ၵူၼ်းမိူင်း ယႃႉဢဝ်ၶူဝ်းၶွင်ၼႂ်းႁိူၼ်းၵူၼ်းမိူင်းလႄႈ ပေႃႉထုပ်ႉၵူၼ်းမိူင်းၸိူဝ်းၼႆႉၵေႃႈ တိုၵ်ႉလႆႈႁၼ်သိုၵ်းမၢၼ်ႈႁဵတ်းသၢင်ႈယူႇယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈတေလႆႈဝႃႈပဵၼ်ဝၼ်း ဢၼ်ပီႈၼွင်ႉတႆးႁဝ်းၶႃႈၼႆႉၼေႃႈ သုၼ်ႇလႆႈသုၼ်ႇပဵၼ် ၵူၼ်းမိူင်းၸိုင်ႈတႆးၼႆႉၼေႃႈ ၵူၺ်းၵႃႈ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းၸၼ်ႉလႂ်ၸိုင်ႈတႆးႁဝ်းၶႃႈ လႄႈ ပီႈၼွင်ႉၵူၼ်းၸၢဝ်းၶိူဝ်းၼႆႉ ဢမ်ႇပႆႇမီးလွင်ႈသုၼ်ႇလႆႈသုၼ်ႇပဵၼ်ႁင်းၶေႃ လႄႈ သုၼ်ႇတႅပ်းတတ်းႁင်းၶေႃၼႆႉၼေႃႈ။ မိူဝ်ႈပီ 1996 ထိုင် 1999 ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးတေပဵၼ်ပွတ်းႁွင်ႇ ပွတ်းၸၢၼ်း ပွတ်းၵၢင် ၸၢၵ်ႇၵႂႃႇၸိူဝ်းၼႆႉၼႆႉၼေႃႈ လႆႈထုၵ်ႇၺႃးသိုၵ်းမၢၼ်ႈၶဝ်ၼႆႉၼေႃႈ ပေႉၵိၼ်လူလၢႆႁႅမ်တၢႆ ၵေႃႈတင်းၼမ်ၶႃႈ။ ႁေႃႈလိုပ်ႈပၢႆႈ ၶၢႆႉဝၢၼ်ႈၼႆႉၼေႃႈ လုၵ်ႉဝၢၼ်ႈၼွၵ်ႈ ၶဝ်ႈၵႂႃႇယူႇၼႂ်းဝဵင်း ၸၢၵ်ႇၵႂႃႇၸိူဝ်းၼႆႉၼႆႉၼေႃႈ ႁဵတ်းႁႂ်ႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈၼမ်ႉတႃတူၵ်းၼႆႉၼေႃႈ ၵွပ်ႈဝႃႈ လွင်ႈမုၵ်ႉမႂ်ႇ ၶွင်သိုၵ်းမၢၼ်ႈၼႆႉၼေႃႈ တီႈဢၼ်ၶဝ်ႈမႃးယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈသေလႄႈ မႃးပေႉၵိၼ်လူလၢႆႁႅမ်တၢႆ ပေႃႈမႄႈပီႈၼွင်ႉၼႆႉၼေႃႈ ၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵေႃႈၶႂ်ႈဝႃႈ ၵူႈၸၢဝ်းၶိူဝ်းၼႆႉၵေႃႈ ဝႃႈလႆႈၶႃႈ။ တေႃႇမိူၼ်ၼင်ႇဝၼ်းမိူဝ်ႈလဵဝ်ၼႆႉၵေႃႈ ဢမ်ႇဝႃႈတေပဵၼ်ၼႂ်းမိူင်း ရၶႅင်ႇၵေႃႈလီၼႆႉၼေႃႈ ဝႃႈတေၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ သိုၵ်းမၢၼ်ႈၶဝ်ၼႆႉ တိုၵ်ႉပေႉၵိၼ်လူလၢႆႁႅမ်တၢႆ ပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈယူႇၼႆႉၼေႃႈ။ ဢမ်ႇဝႃႈတေပဵၼ် သိုၵ်းမၢၼ်ႈၶဝ်ၼႆႉၼေႃႈ ၵႂႃႇႁိမ်ဢဝ်တီႈလိၼ်သူၼ်ႁႆႈၼႃးၵူၼ်းမိူင်းသေလႄႈ ၵႂႃႇပဵၼ်ၶွင်ၶဝ်ၼႆႉၼေႃႈ ၸၢၵ်ႇၵႂႃႇၸိူဝ်းၼႆႉၼႆႉၼေႃႈ။ ဢမ်ႇဝႃႈတေပဵၼ်သိုၵ်းမၢၼ်ႈၶဝ် တေၵႆႉမႃးၸႂ်ႉၵၢၼ်လၢႆ ဢဝ်ထူဝ်းဢဝ်ၵႃး တၢင်ႇပၼ်ၶဝ်ႈသၢၼ် ၶဝ်ႈၼမ်ႉတၢင်းၵိၼ်ၶဝ်ၸိူဝ်းၼႆႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈတိုၵ်ႉပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မိူဝ်ႈၵွၼ်ႇပူၼ်ႉမႃးၼႆႉၼေႃႈ ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၶဝ်တင်း 72 ပီ 73 ပီယဝ်ႉၶႃႈ။ သိုၵ်းမၢၼ်ႈၶဝ်ၼႆႉၵေႃႈ တိုၵ်ႉမိူၼ်ယူႇၵဝ်ႇၵဝ်ႇၼႆႉၼေႃႈ ဢမ်ႇမီးသင်လႅၵ်ႈလၢႆႈၶႃႈ။ မၢၼ်ႈၵေႃႈမၢၼ်ႈ တႆးၵေႃႈတႆးၼႆႉၼေႃႈ ၶိူဝ်းၽႂ်ၶိူဝ်းမၼ်း ပဵၼ်ဝႆႉၸိူင်ႉၼၼ်ၶႃႈ။ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉၼႆႁႃႉၼေႃႈ။ ၸိူဝ်ႉၽႂ်ၶိူဝ်းမၼ်းႁႃႉ။ မၢၼ်ႈၼႆႉၵေႃႈ တိုၼ်းတေႁၵ်ႉၶိူဝ်းမၢၼ်ႈၵူၺ်း တေမႃးႁၵ်ႉၶိူဝ်းတႆး ဝူၼ်ႉဝႃႈပဵၼ်ၵႂႃႇဢမ်ႇလႆႈႁႃႉ။ သင်ဝႃႈပီႈၼွင်ႉတႆးၶႃႈ ဝူၼ်ႉဝႃႈတေပဵၼ်ၵႂႃႇလႆႈ ဢၼ်ဝႃႈၼၼ်ႉၵေႃႈ ဝူၼ်ႉၽိတ်းယဝ်ႉၶႃႈ။ မိူၼ်ၼင်ႇႁဝ်းၶႃႈမႃးယူႇၼႂ်းမိူင်းၸိုင်ႈထႆး ပီႈၼွင်ႉထႆးႁဝ်းၼႆႉၵေႃႈ တေႁၵ်ႉၸိူဝ်ႉၶိူဝ်းပိူၼ်ႈၵူၺ်းၼႆႉၼေႃႈ တေမႃးႁၵ်ႉပီႈၼွင်ႉတႆးႁဝ်းၶႃႈၼႆႉၵေႃႈ ဢၼ်ၼႆႉၵေႃႈ ဝူၼ်ႉဝႃႈပဵၼ်ၵႂႃႇဢမ်ႇလႆႈမိူၼ်ၵၼ်ႁႃႉ။ ဢၼ်ၼႆႉၵေႃႈ ယႃႇပေလိုမ်းၼႆႉၼေႃႈ ႁဝ်းၶႃႈ ယူႇဝၢၼ်ႈလႂ်မိူင်းလႂ်ၼႆႉၵေႃႈ ဢမ်ႇမိူၼ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢေႃႈၶႃႈ။ ဢေႃႈၶႃႈ သိုပ်ႇၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ UN ၼႆႉၼေႃႈ တေထတ်းထွင် မိူင်းဢမေႇရိၵၢၼ်ႇ ၵဵဝ်ႇလူၺ်ႈလွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ။ ဢၼ်ၼႆႉၶႃႈ ပူၼ်ႉမႃး ၶၢဝ်းတၢင်း ဢမ်ႇႁိုင်ၶႃႈ ပူၼ်ႉဝႃႈ မွၵ်ႈလိူၼ်ၼိုင်ႈ ႁိုဝ်ဝႃႈ လိူၼ်ပၢႆၼႆႉၼေႃႈ တီႈဢၼ် ၵူၼ်းမိူင်း ဢမေႇရိၵၢၼ်ႇၼႆႉၼေႃႈ တီႈပဵၼ်ၵူၼ်းလမ်ၼႆႉၼေႃႈ လႆႈထုၵ်ႇ ၸဝ်ႈၼႃႈတီႈၼႆႉၼေႃႈ ၸဝ်ႈၼႃႈတီႈပလိၵ်ႈထႁၢၼ်ၼႆႉၼေႃႈ ၵေႃႈလႆႈမႃးတီႉၺွပ်းၼႆႉၼေႃႈ မၼ်းၸၢႆးသေလႄႈ ပေႃးလႆႈလူႉတၢႆၵႂႃႇၼႆႉၼေႃႈ။ ၵမ်းၼၼ်ႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ တီႈၼႂ်းမိူင်းဢမေႇရိၵၢၼ်ႇၼၼ်ႉ ဢမ်ႇႁၢၼ်ႉၸႂ်လႄႈ ဢမ်ႇပဵင်းပေႃးၸႂ်ၼႆႉ လွင်ႈလၢႆးႁဵတ်းလၢႆးသၢင်ႈ ၸဝ်ႈၼႃႈတီႈပလိၵ်ႈထႁၢၼ် မိူင်းဢမေႇရိၵၢၼ်ႇၼႆႉၼေႃႈ ၵေႃႈဢွၼ်ၵၼ်မႃးၼႄၵၢင်ၸႂ် တင်းၼမ်တင်းလၢႆၼႆႉၼေႃႈ။ ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ပူၼ်ႉဝႃႈမိူဝ်ႈလဵဝ်တႄႉၵေႃႈ တေဢမ်ႇမီးယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈမိူင်း UN ၼႆႉၼေႃႈ ဢၼ်ပီႈၼွင်ႉတႆးၶႃႈၼႆႉၵေႃႈ ၵႆႉလၢတ်ႈၵၼ်ၼႆႉဝႃႈ တေၵႂႃႇလၢတ်ႈ ၵႂႃႇတၢင်ႇတီႈလုမ်း UN ၼႆႉၼေႃႈ ႁႂ်ႈမႃးလၢတ်ႈပၼ်ၼႆႉၼေႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ႁႂ်ႈပၼ်ၶိုၼ်း မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ပူၼ်ႉဝႃႈ ဢမ်ႇၸႂ်ႈလွင်ႈငၢႆႈၶႃႈ ၵွပ်ႈဝႃႈ UN ၼႆႉၵေႃႈ ယူႇဝႆႉၼွၵ်ႈမိူင်းၼႆႉၼေႃႈ ဢမ်ႇလႆႈယူႇဝႆႉၼႂ်းမိူင်း ႁူမ်ႈတုမ်လႄႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ လုမ်း UN သမ်ႉဝႆႉ ယူႇဝႆႉတီႈလႂ်ၼႆႉၼေႃႈ ၵေႃႈယူႇဝႆႉတီႈမိူင်းၸႄႇၼီႇဝႃႇၼႆႉၼေႃႈ မိူင်းသဝိတ်ႉသႃႇလႅၼ်ႇၼႆႉၼေႃႈ။ ဢေႃႈၶႃႈ ၵေႃႈမႃးတူၺ်းၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ ၸိုင်ႈမိူင်းဢမေႇရိၵၢၼ်ႇၼႆႉၼေႃႈ ပဵၼ်ၽူႈဢွၼ်ႁူဝ် ပိုၼ်ၽႄႈပၵ်းပိူင် လွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ၵူၼ်းမိူင်း ၼႆသေတႃႉၼႆႉၼေႃႈ ပွၵ်ႈၼႆႉ UN တေထတ်းထွင် မိူင်းဢမေႇရိၵၢၼ်ႇ ၼင်ႇႁိုဝ် ၵူၼ်းၵူႈၶိူဝ်း ပေႃးတေမီးသုၼ်ႇလႆႈ ၽဵင်ႇပဵင်းၵၼ် ဝႃႈၼႆၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 15 လိူၼ်ထူၼ်ႈ 6 2020 ၶႃႈ လိူၼ် 10 လွင်ႈ 10 ၶမ်ႈ ပီတႆး 2114 ၼီႈၼႆႉၼေႃႈ သိုဝ်ႇၶၢဝ်ႇ RFA ဢွၵ်ႇၼႄဝႆႉ ၵဵဝ်ႇလူၺ်ႈလွင်ႈ ၽူႈမီးပုၼ်ႈၽွၼ်း ၸၼ်ႉသုင် ၸုမ်းတူၺ်းထိုင် သုၼ်ႇလႆႈသုၼ်ႇပဵၼ် ၵူၼ်းၸိူဝ်ႉၸၢတ်ႈလုမ်ႈၾႃႉ UN ၼႆႉၼေႃႈ တေၸတ်းႁဵတ်းပၢင်ၵုမ် ၶိုၵ်ႉၶၵ်ႉ ၼင်ႇႁိုဝ် တေၸၢင်ႈထတ်းထွင်လႆႈ လွင်ႈၸႅၵ်ႇၽေၶိူဝ်းၵူၼ်း လွင်ႈၸႂ်ႉႁႅင်း ၸဝ်ႈၼႃႈတီႈပလိၵ်ႈ တင်းၼမ်သေ တဵၵ်းတဵင်ပေႉၵိၼ်ၵူၼ်းမိူင်း မိူဝ်ႈၼႂ်းပၢင်ၼႄၵၢင်ၸႂ် တုၵ်းယွၼ်းသုၼ်ႇလႆႈၽဵင်ႇပဵင်း ၵူၼ်းၶိူဝ်းၽိဝ်ၼိူဝ်ႉလမ် ဝၢႆးသေ ၵျွတ်ႉၽွတ်ႉ ၼႆႉၼေႃႈ လႆႈထုၵ်ႇၸဝ်ႈၼႃႈတီႈပလိၵ်ႈ သီႇၵေႃႉ ဢဝ်ႁူဝ်ၶဝ်ႇ တဵၵ်းၵၢၼ်ႈၶေႃးသေ လႆႈလူႉသဵင်ႈတၢႆၵႂႃႇၼၼ်ႉ ဝႃႈၼႆ။ ၵဵဝ်ႇလူၺ်ႈၸုမ်းတူၺ်းထိုင် သုၼ်ႇလႆႈသုၼ်ႇပဵၼ်ၵူၼ်း ၸၢဝ်းၶိူဝ်းၸိုင်ႈလုမ်ႈၾႃႉ UNRPC ထႅပ်းတတ်းလႆႈၸႂ်ၵၼ်သေ တေထတ်းထွင်ၸိုင်ႈမိူင်းဢမေႇရိၵၢၼ်ႇၼႆႉ ယွၼ်ႉဝႃႈ မိူဝ်ႈၼႂ်းဝူင်ႈပူၼ်ႉမႃး လၢႆလၢႆမိူင်း ဢၼ်ယူႇတီႈၼႂ်းၵုၼ်ဢႅပ်ႉၾရိၵႃႇ တုၵ်းယွၼ်းႁႂ်ႈမီးလွင်ႈထတ်းထွင် လၢႆးႁဵတ်းလၢႆးသၢင်ႈ ၸဝ်ႈၼႃႈတီႈပလိၵ်ႈ ၸိုင်ႈမိူင်းဢမေႇရိၵၢၼ်ႇၼႆလႄႈ တေၸတ်းႁဵတ်းပၢင်ၵုမ်ၶိုၵ်ႉၶၵ်ႉ ၼႂ်းဝၼ်းထီႉ 17 လိူၼ်ထူၼ်ႈ 6 2020 ၼႆႉ ပေႃးတေၸၢင်ႈထတ်းထွင်လႆႈ လွင်ႈ ၽဵင်ႇပဵင်းထမ်းတြႃး ၵူႈၽၢႆႇၽၢႆႇၼႆယဝ်ႉ။ ဝၢႆးသေ ၵျွတ်ႉၽွတ်ႉ လႆႈထုၵ်ႇၸဝ်ႈၼႃႈတီႈ တီႉၺွပ်းသေ လူႉတၢႆၵႂႃႇ မိူဝ်ႈဝၼ်းထီႉ 15 ဝၼ်းထီႉ 25 လိူၼ်ထူၼ်ႈ 6 2020 ပူၼ်ႉမႃးၼႆႉၼႆႉၼေႃႈ တီႈၼႂ်းၸိုင်ႈမိူင်းဢမေႇရိၵၢၼ်ႇ လႆႈပဵၼ်ပၢင်ၼႄၵၢင်ၸႂ်ႁၢဝ်ႈႁႅင်း တုၵ်းယွၼ်းသုၼ်ႇလႆႈၽဵင်ႇပဵင်း ၵူၼ်းမိူင်း ၵူၼ်းၶိူဝ်းၽိဝ်ၼိူဝ်ႉလမ်သေ ပၢင်ၼႄၵၢင်ၸႂ် လႆႈလၢမ်းၵႂႃႇထႅင်ႈလၢႆလၢႆမိူင်း။ ထိုင်မႃးဝၼ်းထီႉ 12 လိူၼ်ထူၼ်ႈ 6 2020 ၼႆႉ ၸဝ်ႈၼႃႈတီႈပလိၵ်ႈ မီးလွင်ႈပိုတ်းယိုဝ်း ၵူၼ်းၶိူဝ်းၽိဝ်ၼိူဝ်ႉလမ် တၢႆထႅင်ႈၼိုင်ႈၵေႃႉ တီႈဝဵင်း ဢႅတ်ႉလၼ်ႇတႃႇ ၼႆႉၼေႃႈ ၸႄႈမိူင်း ၵျေႃႇၵျီႇယႃႇ ၼႆႉၼေႃႈ ႁဵတ်းႁႂ်ႈၵူၼ်းမိူင်းထႅင်ႈတင်းၼမ် ဢမ်ႇႁၼ်ၸႂ် တေႃႇလၢႆးႁဵတ်းလၢႆးသၢင်ႈ ၸဝ်ႈၼႃႈတီႈပလိၵ်ႈလႄႈ လႆႈဢွၵ်ႇဢွၼ်ၵၼ် ဢေႃႈၶႃႈ ပွင်ႇဝႃႈ တႃႇတေဢဝ်လွင်ႈတၢင်းၽိတ်းၼႆႉၼေႃႈ မိူင်းဢမေႇရိၵၢၼ်ႇၼၼ်ႉ ပွင်ႇဝႃႈဢမ်ႇငၢႆႈၶႃႈ။ မိူင်းဢမေႇရိၵၢၼ်ႇၼႆႉၼေႃႈ ၵေႃႈပဵၼ်ၼႂ်းမိူင်း တီႈမီးဢမ်းၼၢတ်ႈလႄႈဢႃႇၼႃႇၼႆႉၼေႃႈ ပဵၼ်ထီႉၼိုင်ႈၶွင်လူၵ်ႈၼႆႉၼေႃႈ ၵေႃႈဢမ်ႇငၢႆႈၶႃႈ တႃႇတေဢဝ်တၢင်းၽိတ်း မိူင်းၶဝ်လႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပွင်ႇဝႃႈတေယၢပ်ႇယူႇၶႃႈ။ ဢေႃႈၶႃႈ သိုပ်ႇၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉ 3 ၼႆႉၼေႃႈ တႃႇတေဢဝ်တၢင်းၽိတ်း မိူင်းမၢၼ်ႈ တီႈလုမ်းတြႃး ICJ ၼၼ်ႉၼႃႇ မိူင်းၵမ်ႇပီႇယႃႇ ယွၼ်းသၢၵ်ႈသေႇလၵ်းထၢၼ် တီႈၶွမ်ႇပၼီႇ ၾဵတ်ႉပုၵ်ႉ ၼႆႉၼေႃႈ။ မိူင်းၵမ်ႇပီႇယႃႇ ဢၼ်ဢဝ်တၢင်းၽိတ်းမိူင်းမၢၼ်ႈၼႃႇ တီႈလုမ်းတႅပ်းတတ်းတြႃး ၵူႈမိူင်းမိူင်း ICJ ၼၼ်ႉၼႃႇ ယွၼ်းသၢၵ်ႈသေႇလၵ်းထၢၼ် တီႈၶွမ်ႇပၼီႇ ၾဵတ်ႉပုၵ်ႉ ဢၼ်မီးတီႈမိူင်းဢမေႇရိၵၢၼ်ႇ ၵဵဝ်ႇလူၺ်ႈလွင်ႈဢၼ်တပ်ႉသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းသေ တႅမ်ႈတၢင်ႇၼိူဝ် ၾဵတ်ႉပုၵ်ႉ ဝႆႉၼၼ်ႉ ဝႃႈၼႆယဝ်ႉ။ မိူင်းၵမ်ႇပီႇယႃႇ ယိုၼ်ႈလိၵ်ႈ တီႈလုမ်းတြႃး ၸႄႈတွၼ်ႈဝဵင်း ဝေႇသိင်ႇတၼ်ႇ ၼႆႉၼေႃႈ DC မိူင်းဢမေႇရိၵၢၼ်ႇ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 2020 ၼၼ်ႉၼႃႇ ႁႂ်ႈၶွမ်ႇပၼီႇ ၾဵတ်ႉပုၵ်ႉ ပိုၼ်ၽၢဝ်ႇပၼ်ၼႃႇ ၵဵဝ်ႇလူၺ်ႈလွင်ႈလၢႆးႁဵတ်းလၢႆးသၢင်ႈ တပ်ႉသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၼႃႇ လႆႈတႅမ်ႈတၢင်ႇဝႆႉၼိူဝ် ၾဵတ်ႉပုၵ်ႉ ၸိူဝ်းၼၼ်ႉယူႇၼႆယဝ်ႉ။ တီႈလုမ်းတႅပ်းတတ်းတြႃး ၸႄႈတွၼ်ႈဝဵင်း ဝေႃႇသိင်ႇတၼ်ႇ ပႆႇလႆႈတႅပ်းတတ်းပၼ် လွင်ႈၽိုၼ်လိၵ်ႈ ဢၼ်မိူင်းၵမ်ႇပီႇယႃႇ တၢင်ႇထိုင်ဝႆႉၼၼ်ႉၼႆယဝ်ႉ။ တီႈမိူင်းဢမေႇရိၵၢၼ်ႇၼႆႉ မီးၶေႃႈတူၵ်းလူင်း လိၵ်ႈၶေႃႈမၢႆ လွင်ႈၵမ်ႉၸွႆႈထႅမ် လူၺ်ႈမၢႆမီႈ ဢၼ်မီးၸိုဝ်ႈဝႃႈ ၸွမ်းၼင်ႇၶေႃႈတူၵ်းလူင်း လိၵ်ႈၶေႃႈမၢႆၼၼ်ႉသေ ၼႂ်းၵႄႈၵၢင်ၸိုင်ႈမိူင်း သင်ဝႃႈ ၶႃႈလႆႈၶေႃႈမုၼ်းသေ လွင်ႈလွင်ႈၼႆၸိုင် မီးသုၼ်ႇယွၼ်းလႆႈ လႄႈ ယူႇတီႈၶွမ်ႇပၼီႇ ၾဵတ်ႉပုၵ်ႉ ၼႆၵေႃႈ ၵႆႉၵႆႉမီးလွင်ႈယွၼ်းၶေႃႈမုၼ်းယူႇၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႂ်းၵႄႈၵၢင်မိူင်းၵမ်ႇပီႇယႃႇ လႄႈ မိူင်းဢမေႇရိၵၢၼ်ႇတႄႉ ဢမ်ႇမီးလွင်ႈၶေႃႈတူၵ်းလူင်း လိၵ်ႈၶေႃႈမၢႆ ဝႃႈၼႆ။ ယူႇတီႈၶွမ်ႇပၼီႇ ၾဵတ်ႉပုၵ်ႉ ၵေႃႈ လႆႈႁပ်ႉၽိုၼ်လိၵ်ႈ ဢၼ်မိူင်းၵမ်ႇပီႇယႃႇ ယွၼ်းၶေႃႈမုၼ်းဝႆႉယဝ်ႉ ဝႃႈၼႆ။ တီႈမိူင်းဢမေႇရိၵၢၼ်ႇ ယင်းမီးမၢႆမီႈ မိူဝ်ႈပီ 1974 ဢၼ်မီးၸိုဝ်ႈႁွင်ႉဝႃႈ ၵဵဝ်ႇလွင်ႈမၢႆမီႈ ၶေႃႈမုၼ်းပုၵ်ႉၵူဝ်ႇသုၼ်ႇတူဝ် ၼၼ်ႉထႅင်ႈလႄႈ ယူႇတီႈၶွမ်ႇပၼီႇ ၾဵတ်ႉပုၵ်ႉ ၵေႃႈ မီးသုၼ်ႇပၢၵ်ႈပႅတ်ႈ လွင်ႈဢၼ်မိူင်းၵမ်ႇပီႇယႃႇ တၢင်ႇယွၼ်းၼၼ်ႉယူႇယဝ်ႉ။ ၵူၺ်းၵႃႈ ၵႅမ်ၽူႈၵုမ်းၸီႉသင်ႇ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ၵဵဝ်ႇၸွမ်းၵုၼ်ဢေးသျႃးၼၼ်ႉ လၢတ်ႈဝႃႈ ပုၼ်ႈတႃႇၵူၼ်းတင်းၼမ် တေလႆႈႁပ်ႉႁူႉၸွမ်းၼင်ႇထုၵ်ႇလီ ပိုၼ်ၽၢဝ်ႇပၼ် လွင်ႈလၢႆးႁဵတ်းလၢႆးသၢင်ႈ တပ်ႉသိုၵ်းမၢၼ်ႈယူႇၼႆယဝ်ႉ။ မိူဝ်ႈၶွမ်ႇပၼီႇ တိုၵ်ႉဢိုတ်းပႅတ်ႈ ၾဵတ်ႉပုၵ်ႉ သုၼ်ႇတူဝ် ၸွမ်သိုၵ်း သိုၵ်းမိၼ်းဢွင်ႇလႅင်ႇ လႄႈ ၽၢႆႇပိုၼ်ၽၢဝ်ႇ တပ်ႉသိုၵ်းမၢၼ်ႈ ဢိၵ်ႇတင်း ပလိၵ်ႈမၢၼ်ႈ ႁူမ်ႈတင်းမူတ်း 20 ဢၼ် မိူဝ်ႈၼႂ်းလိူၼ် 2018 ၼၼ်ႉၼႃႇ ၵူၼ်းဢၼ်ၵႆႉၵႆႉၶဝ်ႈတူၺ်း ၾဵတ်ႉပုၵ်ႉ ၸိူဝ်းၼၼ်ႉၼႃႇ မီး 12 လၢၼ်ႉပၢႆ ဝႃႈၼႆ။ ယွၼ်ႉပိူဝ်ႈမိူင်းမၢၼ်ႈ ပူၼ်ႉပႅၼ် ဢၢၼ်းၽဵဝ်ႈမူၺ်ႉၶိူဝ်းၵူၼ်းရူဝ်ႇႁိၼ်ႇၵျႃႇ ၼႆသေ မိူင်းၵမ်ႇပီႇယႃႇ ဢၼ်ပဵၼ်ပႃးၽူႈၶဝ်ႈၸုမ်း တေဢဝ်တၢင်းၽိတ်းမိူင်းမၢၼ်ႈ တီႈလုမ်းတြႃးၵူႈမိူင်းမိူင်း ICJ မိူဝ်ႈၼႂ်းပီ 2019 ပူၼ်ႉမႃးၼၼ်ႉ ဝႃႈၼႆ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈ မိူင်းၵမ်ႇပီႇယႃႇၼႆႉၼေႃႈ ယွၼ်း သၢၵ်ႈသေႇလၵ်းထၢၼ်ၼႆႉၼေႃႈ တီႈၶွမ်ႇပၼီႇၼႆႉၼေႃႈ ၵေႃႈပဵၼ်ပေႃႇရိသတ်း ၾဵတ်ႉပုၵ်ႉၼႆႉၼေႃႈ ၸဝ်ႈၶွင်ပဵၼ်ၵူၼ်းဢမေႇရိၵၢၼ်ႇၼႆႉၼေႃႈ။ ဢၼ်ၼႆႉၵေႃႈ ၾဵတ်ႉပုၵ်ႉ တေပၼ်ႁႃႉ ဢမ်ႇပၼ်ႁႃႉ ၼၼ်ႉၵေႃႈ ဢမ်ႇလၢမ်းၶၢတ်ႈလႆႈထႅင်ႈမိူၼ်ၵၼ်ႁႃႉ။ ၵွပ်ႈဝႃႈ ၾဵတ်ႉပုၵ်ႉ တေပၼ်ၵေႃႈလႆႈ ဢမ်ႇပၼ်ၵေႃႈ သမ်ႉလႆႈယူႇၼႆႉၼေႃႈ။ ၵွပ်ႈဝႃႈ ၾဵတ်ႉပုၵ်ႉၼႆႉၵေႃႈ ပဵၼ်ၶွမ်ႇပၼီႇ ပဵၼ်ပေႃႇရိသတ်းၼႆႉၼေႃႈ ၸဝ်ႈၶွင်ပဵၼ်ၵူၼ်းမိူင်းဢမေႇရိၵၢၼ်ႇၼႆႉၼေႃႈ။ ဢၼ်ၼႆႉၵေႃႈ မိူင်းၵမ်ႇပူးၶျႃးၶဝ် လႆႈၵႂႃႇတၢင်ႇယွၼ်းၼႆႉၼေႃႈ တီႈမိူင်းဢမေႇရိၵၢၼ်ႇၼႆႉၼေႃႈ ယွၼ်းႁႂ်ႈပေႃႇရိသတ်း ၾဵတ်ႉပုၵ်ႉၼႆႉၼေႃႈ လႆႈပၼ်ၶေႃႈမုၼ်း သၢၵ်ႈသေႇလၵ်းထၢၼ်ၼႆႉၼေႃႈ တႃႇတေဢဝ် တႃႇတေပၼ်တၢမ်ႇတၢင်းၽိတ်းၼႆႉၼေႃႈ လွင်ႈသိုၵ်းမၢၼ်ႈ ပေႉၵိၼ်လူလၢႆႁႅမ်တၢႆၼႆႉၼေႃႈ ၵူၼ်းၶိူဝ်းရူဝ်ႇႁိၼ်ႇၵျႃႇ တင်းၼမ်တင်းလၢႆၼႆႉၼေႃႈ တီႈဢၼ်ပၢႆႈၵႂႃႇယူႇတီႈမိူင်းပင်းၵလႃးတဵတ်ႉ ဝၼ်းမိူဝ်ႈလဵဝ်ၼႆႉၼေႃႈ မီးယူႇ 700,000 ပၢႆၼႆႉၼေႃႈ။ ႁၼ်တေႃႇထိုင်ဝၼ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇႁတ်းပွၵ်ႈမႃးၶိုၼ်းတီႈမိူင်းႁူမ်ႈတုမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ထႅင်ႈလွင်ႈၼိုင်ႈၼႆႉၼေႃႈ လွင်ႈမိူင်းၵမ်ႇပူးၶျႃးၼႆႉၼေႃႈ ၵေႃႈလႆႈတၢင်ႇတၢင်းၽိတ်းၼႆႉၼေႃႈ မိူင်းမၢၼ်ႈၼႆႉၼေႃႈ တီႈလုမ်းတႅပ်းတတ်းတြႃး ၵူႈမိူင်းမိူင်း ICJ ၼႆႉၼေႃႈ မိူဝ်ႈပီ 2019 ပူၼ်ႉမႃးၼၼ်ႉၼႆႉၼေႃႈ။ ဢေႃႈၶႃႈ ဢမ်ႇငၢႆႈၼႆႉၼေႃႈ လွင်ႈ UN ၼႆႉၼေႃႈ တေထတ်းထွင်ပၼ်တၢမ်ႇတၢင်းၽိတ်းမိူင်းဢမေႇရိၵၢၼ်ႇ ဢၼ်ၼၼ်ႉၵေႃႈဢမ်ႇငၢႆႈၶႃႈ။ ဢၼ်မိူင်းၵမ်ႇပူးၶျႃး တေပၼ်တၢင်ႇလၢတ်ႈတီႈလုမ်းတႅပ်းတတ်းတြႃးၼႆႉၼေႃႈ ICJ ႁႂ်ႈဢဝ်ပၼ်တၢမ်ႇတၢင်းၽိတ်း မိူင်းႁူမ်ႈတုမ်မိူင်းမၢၼ်ႈ ဢၼ်ၼႆႉၵေႃႈ ဢမ်ႇငၢႆႈထႅင်ႈမိူၼ်ၵၼ်ၼႆႉၼေႃႈ ပဵၼ်လွင်ႈယၢပ်ႇယူႇမိူၼ်ၵၼ်ၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၼႆႉၼေႃႈ ၸွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ထုၵ်ႇၸႂ်ၶလိပ်ႉဝီႇတီႇဢူဝ်ႇၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈဢွၼ်ၵၼ်ၵူတ်းတိတ်းတၢမ်းဝႆႉၼမ်ၼမ်ၶႃႈ ၼင်ႇႁိုဝ်ပေႃးတေပဵၼ်ႁႅင်းၸႂ်ပၼ်ၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ႁႂ်ႈပေႃးလႆႈႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈၼမ်ၼမ်ၶႃႈ။ ဢွၼ်ၵၼ်ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈ ပၼ်ႁႅင်းၸွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၼေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။